ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 24 ၵၼၢၼ်းဢွၼ်ႇ 1 တေႃႇထိုင် 23။ မိူဝ်ႈဢၼ်သေၵေႃႉသေၵူၼ်း ဢဝ်မေးလႄႈ ယူႇၸွမ်းၼွၼ်းၸွမ်းသေယဝ်ႉ ပေႃးမၼ်းသမ်ႉဢမ်ႇထုၵ်ႇၸႂ် ၵျိူၵ်ႈၸႂ်မႄႈယိင်းၼၼ်ႉ ၵွပ်ႈပိူဝ်ႈဢၼ်မၼ်းထူပ်းႁၼ်လွင်ႈဢၼ်တၵ်းလႆႈတၢင်ႇဢပျတ်ႈၼၼ်ႉၸိုင် မၼ်းတၵ်းလႆႈတႅမ်ႈလိၵ်ႈဢၼ်ပုတ်းဢၼ်ၶၢတ်ႇသေလႄႈ ပၼ်ၵႃႈတီႈမႄႈမၼ်းၼၼ်ႉသေယဝ်ႉ ပွႆႇမၼ်းဢွၵ်ႇသေၵႃႈၼႂ်းႁိူၼ်းမၼ်းၵႂႃႇဢေႃႈ။ မႄႈယိင်းၼၼ်ႉ လိုၼ်းသေဢၼ်ဢွၵ်ႇသေၵႃႈၼႂ်းႁိူၼ်းၽူဝ်မၼ်းၵႂႃႇယဝ်ႉၼၼ်ႉ မီးဢၶႂၢင်ႉဢၼ်လႆႈပဵၼ်မေးၵူၼ်းတၢင်ႇၵေႃႉဢေႃႈ။ ပေႃးၽူဝ်ဢၼ်ဢဝ်လိုၼ်းၼၼ်ႉသမ်ႉ ၸင်းမၼ်းလႄႈ တႅမ်ႈလိၵ်ႈဢၼ်ပုတ်းဢၼ်ၶၢတ်ႇပုၼ်ႈၵႃႈၼႂ်းမိုဝ်းမၼ်းသေယဝ်ႉ ပွႆႇမၼ်းၵႂႃႇသေၵႃႈၼႂ်းႁိူၼ်းမၼ်းၵႂႃႇ။ ဢမ်ႇၼၼ် ပေႃးၽူဝ်မၼ်းတၢႆၸိုင် ၽူဝ်ၵဝ်ႇမၼ်းဢၼ်ပွႆႇမၼ်းလွတ်ႈဢွၼ်တၢင်းၼၼ်ႉ ဢမ်ႇလႆႈၶိုၼ်းသိမ်းဢဝ်မၼ်း ၵွပ်ႈပိူဝ်ႈဢၼ်မၼ်းလႆႈၶၢမ်ႇတၢင်းဢၼ်ၵူဝ်ၵိူၵ်ႇယဝ်ႉလႄႈ ပဵၼ်ဢၼ်လီႁၢင်ႈဢဵတ်ႇသဵတ်ႇ ၵႃႈတီႈၽၢႆႇၼႃႈထႃႇဝရႃႉၽြႃးဢေႃႈ။ သူဢမ်ႇလႆႈႁဵတ်းႁႂ်ႈဢပျတ်ႈတူၵ်းႁွတ်ႈထိုင်ၵႃႈတီႈမိူင်းဢၼ်ထႃႇဝရႃႉၽြႃးပဵၼ်ၸဝ်ႈသူပၼ် ပုၼ်ႈဢၼ်သူတၵ်းၶၢမ်ႇဢမူၺ်ႇၼၼ်ႉ။ ပေႃးသေၵေႃႉသေၵူၼ်း တေၸႃႉဢဝ်မေးၸိုင် ဢမ်ႇႁႂ်ႈမၼ်းလႆႈၵႂႃႇတိုၵ်းသိုၵ်း ဢမ်ႇလႆႈပွင်ထၢမ်းဢမု တၢင်ႇၸိူဝ်ႉတၢင်ႇမဵဝ်း။ မၼ်းတၵ်းလႆႈယူႇၵႃႈၼႂ်းႁိူၼ်းမၼ်းတင်းပီလႄႈ ႁဵတ်းႁႂ်ႈမေးမၼ်းလႆႈပျေႃႇၸႂ်မူၼ်ႈၸႂ်ဢေႃႈ။ သူဢမ်ႇလႆႈဢဝ်ၶႅပ်းမၢၵ်ႇႁိၼ်လူၺ် ၶႅပ်းၼိူဝ် ဢမ်ႇၼၼ် ၶႅပ်းတႂ်ႈ ႁႂ်ႈပဵၼ်ဢၼ်ပွင်ႇပုၼ်ႈၼီႈဢၼ်ထုၵ်ႇၼၼ်ႉ။ လွင်ႈမၼ်းၸမ်ႉ ပဵၼ်တၢင်းဢၼ်ဢဝ်ဢသၢၵ်ႈၵူၼ်း ပဵၼ်ဢၼ်ပွင်ႇမၼ်းဢေႃႈ။ ပေႃးတီႉၺွပ်းလႆႈသေၵေႃႉသေၵူၼ်း ဢၼ်ႁိမ်ဢဝ်ၵူၼ်းၼႂ်းပီႈၼွင်ႉၸိူဝ်ႉၶိူဝ်းမၼ်း ၵူၼ်းမဵဝ်းဢိသရေးလ ၵႂႃႇသေလႄႈ ဢဝ်ၵႂႃႇၶၢမ်ႇႁဵတ်းၶႃႈမၼ်းသေဢမ်ႇဝႃႈ ၶၢႆမၼ်းပႅတ်ႈသေဢမ်ႇဝႃႈ ၽူႈႁိမ်ၵူၼ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ၼင်ႇၼၼ်လႄႈ သူတၵ်းလႆႈပေႇၽဵဝ်ႈပႅတ်ႈ တုသရိၵ်ႈဢပျတ်ႈသေၵႃႈၼႂ်းသူဢေႃႈ။ ယၢမ်းမိူဝ်ႈဢၼ်ၽေးတၢင်းပဵၼ်တုတ်ႈႁွတ်ႈထိုင်ၼၼ်ႉၸိုင် ႁဵတ်းသတိလႄႈ ပႂ်ႉၸွမ်းၸေးၸေးၸွတ်ႇၸွတ်ႇ ၵႃႈၼင်ႇဢၼ်ယိတ်ႈပရေႃးႁိတ်ႈ ၵူၼ်းမဵဝ်းလေႇဝိတင်းလၢႆ သင်ႇသွၼ်ပၼ်တီႈသူၼၼ်ႉတႃႉ။ သူတၵ်းလႆႈၸွမ်း ၵႃႈၼင်ႇဢၼ်ၵဝ်သင်ႇလၢတ်ႈဝႆႉတီႈၶဝ်ၼၼ်ႉဢေႃႈ။ ၶုၵ်းၸႂ်လႆႈၶႆႈၸႂ်ထူပ်းလွင်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူႁဵတ်းတီႈမိရိဢမ်ႇ မိူဝ်ႈဢၼ်သူဢွၵ်ႇသေၵႃႈၼႂ်းမိူင်းဢေးၵုပ်ႉတုမႃးလႄႈ ယင်းတိုၵ်ႉၸွမ်းတၢင်းယူႇၼၼ်ႉတႃႉ။ ပေႃးသူပၼ်ၵူႈပၼ်ယိမ်သေၸိူဝ်ႉသေပိူင် တီႈၵူၼ်းႁိူၼ်းၸမ်ၵၼ်တင်းသူၸိုင် သူဢမ်ႇလႆႈၶဝ်ႈၵႃႈၼႂ်းႁိူၼ်းမၼ်းလႄႈ ဢဝ်ဢုၵ်ႉၸႃႇၶူဝ်းလဵင်းမၼ်း ဢၼ်မၼ်းတၵ်းပွင်ဝႆႉတီႈသူၼၼ်ႉ။ သူတၵ်းလႆႈၸုၵ်းယူႇၵႃႈတီႈၼွၵ်ႈႁိူၼ်းလႄႈ မၼ်းတၵ်းလႆႈဢဝ်ဢုၵ်ႉၸႃႇဢၼ်မၼ်းတၵ်းပွင်ၼၼ်ႉ ဢွၵ်ႇမႃးၵႃႈတီႈၼွၵ်ႈ ၸူးတီႈဢၼ်သူမီးၼၼ်ႉဢေႃႈ။ ပေႃးၵေႃႉၼၼ်ႉပဵၼ်ၵူၼ်းယၢၵ်ႈၵူၼ်းၽၢၼ်ၸိုင် သူဢမ်ႇလႆႈဢဝ်ဢုၵ်ႉၸႃႇၶူဝ်းလဵင်းဢၼ်မၼ်းပွင်ဝႆႉၼၼ်ႉဝႆႉၵႃႈတီႈသူ မိူဝ်ႈသူၼွၼ်း။ လွင်ႈၼင်ႇႁိုဝ်မၼ်းတၵ်းလႆႈဢဝ်ၶူဝ်းလဵင်းမၼ်းႁူမ်ႇမႆလႄႈၼွၼ်းၼၼ်ႉၸိုင် မိူဝ်ႈဢၼ်ၵၢင်ဝၼ်းတူၵ်းၼၼ်ႉ သူတၵ်းလႆႈဢဝ်ဢုၵ်ႉၸႃႇၶူဝ်းလဵင်းဢၼ်မၼ်းပွင်ဝႆႉၼၼ်ႉ ၶိုၼ်းပၼ်မၼ်းဢေႃႈ။ မၼ်းတၵ်းတၢင်ႇၵျေးၸူးမႂ်းလႄႈ တၵ်းပဵၼ်လွင်ႈတၢင်းဢၼ်သိုဝ်ႈတေႃႇၵႃႈတီႈၽၢႆႇၼႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူဢေႃႈ။ ၵူၼ်းၵိၼ်ၸၢင်ႈၵိၼ်ငႃး ဢၼ်ယၢၵ်ႈဢၼ်ၽၢၼ် ဢၼ်ၸုတ်ႈဢၼ်လုတ်ႈၼၼ်ႉ ပဵၼ်ပီႈၼွင်ႉၸိူဝ်ႉၶိူဝ်းလဵဝ်ၵၼ်တင်းသူသေဢမ်ႇဝႃႈ ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်သွၼ်ႈပိုင်ႈယူႇၵႃႈၼႂ်းမိူင်းသူ ၵႃႈၼႂ်းဝဵင်းသူၼၼ်ႉသေဢမ်ႇဝႃႈ သူဢမ်ႇလႆႈၼိၵ်ႈၸၢၵ်ႈယၢၼ်းသေၶဝ်။ သူတၵ်းလႆႈပၼ်ၵႃႈၸၢင်ႈၵႃႈငႃးမၼ်းၵူႈဝၼ်းၼၼ်ႉဢေႃႈ။ ယင်းဢမ်ႇပၼ်လႄႈ ယႃႇပေႁႂ်ႈၵၢင်ဝၼ်းတၼ်းတူၵ်း ၵွပ်ႈပိူဝ်ႈဢၼ်မၼ်းယၢၵ်ႈမၼ်းၽၢၼ်လႄႈ မၼ်းမီးတၢင်းဢၼ်ၸႂ်ၸပ်းၸႂ်ၸွႆးၵႃႈၶၼ်မၼ်းယူႇဢေႃႈ။ ပေႃးဢမ်ႇၼၼ် ၵူဝ်မၼ်းတၵ်းတၢင်ႇဢပျတ်ႈလႄႈ ႁွင်ႉသႅၼ်ႇတီႈထႃႇဝရႃႉၽြႃးလႄႈ ဢပျတ်ႈတူၵ်းထိုင်ၵႃႈၼိူဝ်သူဢေႃႈ။ သူဢမ်ႇလႆႈဢဝ်ပေႃႉတၢႆတၢင်တူဝ်လုၵ်ႈလၢင်း၊ ဢမ်ႇလႆႈဢဝ်လုၵ်ႈလၢင်းတၢႆတၢင်တူဝ်ပေႃႈ။ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း တၵ်းလႆႈတၢႆၵွပ်ႈပိူဝ်ႈဢပျတ်ႈတူဝ်ၸဝ်ႈၵဝ်ႇၵူၺ်းဢေႃႈ။ ၼႂ်းဢမူႉဢၼ်ထူပ်းတြႃးၵၼ်ၼၼ်ႉ သူဢမ်ႇလႆႈဝႄႈပိူင်သဵၼ်ႈတၢင်းတြႃးသေလႄႈ ၸီႇယၢင်ႇတီႈၵူၼ်းတၢင်ႇမဵဝ်း ဢိၵ်ႇတင်းၵေႃႉဢၼ်ၽၢၼ်ပေႃႈၽၢၼ်မႄႈၼၼ်ႉ။ ၶူဝ်းၼုင်ႈတၢင်းမႆ မႄႈမုၵ်ႉမႄႈမၢႆႈၼၼ်ႉ သူဢမ်ႇလႆႈၶၢမ်ႇဢဝ်ႁႂ်ႈပဵၼ်ပွင်ႇၼီႈ။ သူတၵ်းလႆႈၶုၵ်းၸႂ်လႆႈၶႆႈၸႂ်ထူပ်းလွင်ႈဢၼ်သူယၢမ်ႈလႆႈၶၢမ်ႇႁဵတ်းၶႃႈ ၵႂႃႇၼႂ်းမိူင်းဢီႇၵျိပ်ႉတုမႃး ဢိၵ်ႇတင်းလွင်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႄႇသႄႇၼုၵ်ႈဢဝ်သူဢွၵ်ႇသေ ၵႃႈတီႈၼၼ်ႉမႃးၼၼ်ႉဢေႃႈ။ ပိူဝ်ႈၼႆလႄႈ ၵဝ်ၸင်ႇဝႆႉပိင်ႇၺၢပ်ႈတီႈသူ ပုၼ်ႈဢၼ်သူတၵ်းလႆႈႁဵတ်းလႆႈၸွမ်းၼၼ်ႉဢေႃႈ။ မိူဝ်ႈဢၼ်သူပၢတ်ႇဢဝ်မၢၵ်ႇဢဝ်ႁူင်း ၵႃႈတီႈႁႆႈတီႈၼႃးသူလႄႈ လူင်လိုမ်း လိုၼ်ႈၶဝ်ႈသေ လိုၼ်ႈဝႆႉၸိုင် ယႃႇပေၶိုၼ်းၵႂႃႇဢဝ်။ လွင်ႈၼင်ႇႁိုဝ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းပၼ်တၢင်းလီတီႈသူ ၼႂ်းလွင်ႈတၢင်းၵႃႈ ဢၼ်သူဢဝ်မိုဝ်းႁဵတ်းၼၼ်ႉၸိုင် လိုၼ်ႈၶဝ်ႈၼၼ်ႉ တၵ်းလႆႈဝႆႉပုၼ်ႈၵူၼ်းတၢင်ႇၸိူဝ်ႉတၢင်ႇမဵဝ်း ၵေႃႉဢၼ်ၽၢၼ်ပေႃႈၽၢၼ်မႄႈ ဢိၵ်ႇတင်းမႄႈမုၵ်ႉမႄႈမၢႆႈဢေႃႈ။ မိူဝ်ႈဢၼ်သူပေႃႉၽတ်ႉၶဝ်ႈမၢၵ်ႇတူၼ်ႈသၢၼ်ႇလူၼ်ႇၼၼ်ႉၸိုင် သူဢမ်ႇလႆႈသမ်ႉၶိုၼ်းပေႃႉၽတ်ႉၵိင်ႇမၼ်း ၶႃႈမၼ်းထႅင်ႈ။ သူတၵ်းဝႆႉပုၼ်ႈၵူၼ်းတၢင်ႇၸိူဝ်ႉတၢင်ႇမဵဝ်း ၵေႃႉဢၼ်ၽၢၼ်ပေႃႈၽၢၼ်မႄႈ ဢိၵ်ႇတင်းမႄႈမုၵ်ႉမႄႈမၢႆႈဢေႃႈ။ မိူဝ်ႈဢၼ်သူပိတ်းဢဝ်မၢၵ်ႇၸပဵတ်ႈ ၵႃႈတီႈသူၼ်ဢူးယဵၼ်ႇၸပဵတ်ႈသူၼၼ်ႉၸိုင် ယႃႇပေၶိုၼ်းၵႂႃႇလႄႈ ၵဵပ်းဢဝ်သိမ်းဢဝ်မၢၵ်ႇမၼ်းထႅင်ႈ။ တၵ်းလႆႈဝႆႉပုၼ်ႈၵူၼ်းတၢင်ႇၸိူဝ်ႉတၢင်ႇမဵဝ်း ၵေႃႉဢၼ်ၽၢၼ်ပေႃႈၽၢၼ်မႄႈ ဢိၵ်ႇတင်းမႄႈမုၵ်ႉမႄႈမၢႆႈဢေႃႈ။ သူတၵ်းလႆႈၶုၵ်းၸႂ်လႆႈ ၶႆႈၸႂ်ထူပ်းလွင်ႈဢၼ်သူယၢမ်ႈလႆႈၶၢမ်ႇႁဵတ်းၶႃႈမႃး ၵႃႈၼႂ်းမိူင်းဢီႇၵျိပ်ႉတုၼၼ်ႉဢေႃႈ။ ပိူဝ်ႈၼၼ်လႄႈ ၵဝ်ၸင်ႇဝႆႉပိင်ႇၺၢပ်ႈတီႈသူ ပုၼ်ႈဢၼ်သူတၵ်းလႆႈႁဵတ်းလႆႈၸွမ်းၼၼ်ႉဢေႃႈ။